ဢမ်ႇၶႂ်ႈဢွၵ်ႇဢႃႈ တႄႇမႃးတွၵ်ႇဢႃႈ သိုဝ်ႈၵျၢင်ႉၵေႃႈၶမ်း ပီႈဢမ်ႇၶႂ်ႈၵၢင်ႈယၢၼ်။ ဢႃႇၼႃႇၼႂ်းၸႂ်ပီႈဝႃႈႁၵ်ႉၼွင်ႉ လွႆလုၵ်ႈၵုင်း ပုၼ်ႉၼႂ်းပီႈၸႂ် ပီႈတေလႆႈမိူဝ်း မေႃပႃးသေလႆႈမိူဝ်းၵၢၼ်။ ၸင်ႇဝႃႈၼႆတီႈပီႈ ဢမ်ႇၵႂႃႇၵေႃႈ ဢမ်ႇမႃးၸၢင်ႈပီႈ ဢမ်ႇမႃးယၢင်ႈၼႆၵေႃႈ ဢမ်ႇမႃးလႆႈ ၶွင်ပိူဝ်ႈသႅင်ဢွၼ်ႇၼွင်ႉ တီႈၵုမ်ႇမိူင်းၵုမ်ႇႁွင်ႈ ၵုမ်ႇမႃးႁႆႈၼႆၵေႃႈ ၶႃႈမိူဝ်ႈမၼ်း တွင်းယိၼ်းသုၵ်ႉ ၸႂ်ၵူဝ်ၸႂ် ၽၢတ်ႇယၢၼ်ၼၢင်း။ ၼွင်ႉဢိူၺ်း ပီႈဝႃႈ ၵွပ်ႈပိူဝ်ႈၸွမ်းလူၺ်ႈၼႃႈၵၢၼ်ပုၼ်ႈၽွၼ်းလႄႈ တေလႆႈၽၢတ်ႇၵၼ်ဝၼ်းၼၼ်ႉ ၼွင်ႉပွင်ႇၸႂ်ပၼ်ဢိတ်းၼိုင်ႈၼႃႈ ၼွင်ႉဢိူၺ်း။ သႃႇယႃႇၵေႃႈ ပဵၼ်ပီႈသၢဝ် သွင်ပီတင်းၼွင်ႉ တေလႆႈဢၼ်ၵေႃႈ တီႈၵေႃႈတင်း လိၵ်ႈၼၢင်းၼွင်ႉၼႆႉၵေႃႈ ၼွၼ်းၼိုင်ႈႁဝ်း ယုမ်ႇသႃႇ ပေႃးပီႈၽၢတ်ႇၵႂႃႇ ၸႂ်ၼွင်ႉယိင်း ပီႈတေၸၢင်ႈမိူဝ်းမႄး ၶေႃယႃၸွမ်း လုၵ်ႈၸၢႆးၽႂ် လွမ်ဝူၼ်ႉႁဝ်း ၼွင်ႉလွမ်ႁၢင်ႈၼၵ်းၸႂ် ပီႈ ပီႈၼွင်ႉ။ တမ်းၸႂ်လႃႈ တမ်းၸႂ်လႃႈ။ သင်ၼုမ်ႇၼွင်ႉၽွင်ႈဝႃႈ ပီႈၵႂႃႇလူၺ်ႈၸွမ်းၼႃႈၵၢၼ်ပုၼ်ႈၽွၼ်းၼႆၵေႃႈ တေပွၵ်ႈတေထိုင်ၶိုၼ်းယူႇ။ ဢၼ်ဝႃႈၼၼ်ႉ ၼွင်ႉပွင်ႇၸႂ်ပၼ်ပီႈၼိုင်ႈလႄႈၼႃႈ ၼွင်ႉၼႃႈ။ သင်ၼႆ တေတူၺ်းၵၼ်လူးၼႃႈ မိူဝ်ႈလဵဝ်ၼႆႉ တေၵႂႃႇပိူဝ်ႈပီႈၸဝ်ႈၵေႃႈ ပီႈၸႂ်မၢၼ်ႇမၢၼ်ႇ ၼွင်ႉပီႈၵေႃႈ တေပီႈၸႂ်မၢၼ်ႇမၢၼ်ႇ ၵၢၼ်ၺႃႇၸႃႉၼွင်ႉ တေပႆယူႇထႃႈ တေဝႃႈၼွင်ႉယင်းၸွမ်းပီႈၵႂႃႇၼႃႈၼႆၵေႃႈ ပဵၼ်ၼွင်ႉတၢင်းသုၵ်ႉၸႂ်သုၵ်ႉၶွၼ်ႇ ၼႂ်းၶမ်ႈပီႈလီၶုၼ်ၼႃႈၼေႃႈ။ ဢၼ်ၼႃႈၼႂ်းၸႂ်ၵေႃႈ ပဵၼ်ပီႈၸဝ်ႈ သူပီႈပႆၵေႃႈ ပႆလႄႈၶႃႈမိူဝ်း သူပီႈတေယၢင်ႈၼႆၵေႃႈ ယၢင်ႈတင်း ၼွင်ႉၶမ်း ပီႈတေဝႆႉဝၢင်း မႅင်ႇသၢႆၶေႃးသူပ်းၵွၼ်ႇ။ သင်ဝႃႈၼႆ တေလိုဝ်းသင် ပီႈပုၼ်ႉပီႈၸဝ်ႈပႆသေ ၸႂ်မၼ်းလွႆးလႃး။ ပီႈဝႃႈႁိုဝ်ၼႃႇၵေႃႈ ၶမ်းၵေႃႈပဵၼ်ပီႈၸဝ်ႈ ၸဝ်ႈၼွင်ႉတႄႇပၼ်မွၵ်ႇ မူၺ်ႉၵတ်းၼႃႈတူဝ်တၢင်ႇတူဝ် ဢၼ်ၼႆႉၶမ်းၵေႃႈပဵၼ်ပီႈၼေႃႈ ယႃႇႁႂ်ႈၼွၼ်းဢွၼ်တွၼ်ႈ ၼႂ်းၽွင်းမိူဝ်ႈၵၢင်ဝၼ်း။ ၸွမ်းယဝ်ႉ ၸွမ်းယဝ်ႉ သင်ၼိုင်ႈၼွင်ႉ လူင်မွၵ်ႇၼႃႈပၼ်ပီမႃးၼႆႉ ႁႂ်ႈပဵၼ်တီႈမၢႆတွင်း ယႃႇႁႂ်ႈလူမ်းႁူဝ်ၸႂ်ဢွၼ်ႇ ၽွင်းပီတူၵ်းၼႃႈသိုၵ်းၼၼ်ႉ ယိၼ်းၸူမ်းယဝ်ႉၼႃႈ သင်ၼိုင်ႈၼွင်ႉ။ ၸႂ်ၵေႃႈပဵၼ်ပီႈၸဝ်ႈယၢမ်းမိူဝ်ႈ သူပီႈပႆၵႃႈမိူဝ်ႈၵႃႈဝၼ်းၵေႃႈ ၶႃႈမႄႈ ၼေႃႈမူႇလီ ဢႅင်ႇဢီး ၼွင်ႉယိင်းဢႃႇ ပီႈၽၵ်းမႅင်ႇ သူၼႆႉ တေၵွႆမိူဝ်း ၸႂ်ယႃႇႁႂ်ႈၼွၼ်းဢွၼ်တွၼ်ႈ ၽွင်းမွႆးလပ်းတႃၼေႃႈ။ ၼေႃႈပၢၼ်ၶႃႈတႄႉဝႃႈ သႅင်ၼွင်ႉတၢင်ႇၵႂႃႇ သူဢိူဝ်ႈ ပဵၼ်ပီႈႁႂ်ႈၼွၼ်းဢွၼ်တွၼ်ႈ ၽွင်းမွႆးလပ်းတႃၼၼ်ႉ ဢိူဝ်ႈ ပီႈ ဢိူဝ်ႈ ပီႈၼႃႈ။ သင်ဝႃႈၼႆ တေတူၺ်းၵၼ်လူးပီႈၼႃႈ၊ ၼွင်ႉပီႈၵေႃႈ တေယူႇသႃႇသႃႇ ပီႈၵႂႃႇၵေႃႈ ပျေႃႇၼႃႈပီႈၼႃႈ၊ ယႃႇႁႂ်ႈမီးသေတႃႉလေႃႇ ယွႆႈယွတ်ႈတႃႇႁေႃး ၶမ်းမိူဝ်ႈသေ လိမ်ႇသႃႇ ၼႃႈၸႂ်ဝူၼ်ႉၸွမ်း သုၵ်ႉသုၼ်ႇ သူပီႈၼၢင်းၼွင်ႉတၢင်းလင်ၼေႃႈ။ ဢၼ်ၼႃႈၼႂ်းၸႂ်ၵေႃႈ ပဵၼ်ပီႈၸဝ်ႈ သူပီႈမိူဝ်းၶိုၼ်ႈၵေႃႈ ပီႈၶိုၼ်ႈၼႃႈၵၢၼ် တီႈလွႆတႃႇပႃႇပၢၼ်ၵေႃႈ ၶႃႈမိူဝ်း ပီႈဝူၼ်ႉၸမ် ၸိင်ႇဢႃႇ သႅင်လိုၼ်းၼႃႈ ပီႈသႅင်လိုၼ်း။ ၼွင်ႉဢိူၺ်း ပီႈဝႃႈ ၽွင်းပီႈၽၢတ်ႇၼွင်ႉၵႂႃႇလႆႈ ဢမ်ႇဝူၼ်ႉၼၼ်ႉ ဢမ်ႇပဵၼ်လႆႈ ဢမ်ႇပဵၼ်ဝႆႉ ဢမ်ႇပဵၼ်လႆႈၼႃႈ ၵေႃႉႁၵ်ႉၶွင်ပီႈ။ သင်ဝႃႈၼႆ တီႈပီႈ ပီႈၵႂႃႇႁႂ်ႈပျေႃႇ ၼွင်ႉယူႇၵေႃႈ ဢမ်ႇပဵၼ်ဢႃႇ သေတႃႉလေႃႇ ယွႆႈယွတ်ႈတႃႇႁူဝ်မၢၵ်ႇဢႃႇ ၵႅမ် ၶႃႈမိူဝ်ႈမၼ်းထႅင်ႈႁႅင်းၸိင်ႇ သႅင်လိၵ်ႈလိုၼ်း တေပႆမွင်လဝ်ႈ။ ၸၢႆးၵေႃႈပဵၼ်ပီႈၸၢႆး ၸၢင်ႈသိုဝ်ႉၶမ်းပီႈမႂ်ႇ ၸၢင်ႈသဝ်း တီႈၼႂ်းဝၢၼ်ႈၵွၼ်ႇ ထုင်ႉတႅင်ႇလၢပ်ႈမိူင်းတီႈလႂ်ၵေႃႈ ၼေႃႈၶမ်းၵေႃႈပဵၼ်ပီႈ ၼေႃႈသႅင်ၼွင်ႉယိင်း ၶႂ်ႈယွၼ်းၼႃႈသင် ၵႂၢမ်းၵတိၼ်ႇဝၢင်းဝႆႉတင်းသူ ၼႃႈပီႈၼႃႈၼေႃႈ။ သင်ဝႃႈၼႆ တေတူၺ်းၵၼ်လူးပီႈၼႃႈ၊ ပေႃးလႆႈပီႈမိူဝ်ႈသဝ်း သေၼႆဝႃႈၼႆ သွၼ်ပီႈ မီးသေလုၵ်ႈၶုၼ်လုၵ်ႈၼၢင်း လုၵ်ႈၵႃႈမၢင်မၼ်းၶမ်း ၵေႃႈပဵၼ်ပီႈၸဝ်ႈ ၸၢႆးပီႈမၢင် ထၢင်ႇဝၼ်းၶမ်း ပီႈႁဝ်းယႃႇပေဝႆႉမၼ်းသုင်ၼႃႈၼေႃႈ။ တမ်းၸႂ်လႃႈ တမ်းၸႂ်လႃႈ ပေႃးၵၼ်ၼႃႈပီႈၼႃႈ။ ဢၼ်ၼႃႈၼႆႉၶႃႈၵေႃႈ ပဵၼ်ပီႈၸၢႆး ၼႂ်းသဵၼ်ႈၸႂ်ၼွင်ႉယိင်း သၢင်ႈသဝ်းပႃႇလင်ပႃႇလိုၼ်းၼႆႉ ၵေႃႈပီႈမိူဝ်ႈၶဝ်ပဵၼ်သူၸူး ၶဝ်ၶဝ်ႁဵတ်းလူၼ်ႉၼႂ်းလုၵ်ႈမေး ပိူၼ်ႈသေလိုမ်းပႅတ်ႈတင်း သဵင်သႅင်ၼၢင်း ပီႈသႅင်ၼၢင်း။ ၵႃႈဝႃႈ ပီႈတေမိူဝ်းႁၼ်သေ ၵေႃႉမႂ်ႇမႂ်ႇသေလႄႈ လိုမ်းပႅတ်ႈၼွင်ႉ ဢဝ်ဝႃႈၼၼ် တိုၼ်းဢမ်ႇပဵၼ်လႆႈ ဢမ်ႇပဵၼ်လႆႈ သႅင်ၼုမ်ႇၼွင်ႉ ပီႈဝႃႈ။ သင်ဝႃႈၼႆ တေပီႈၼွင်ႉပီႈ ၵူႈပီႈလိုမ်းၵႂႃႇ ၵႅဝ်ႈဝႃႈ သဵတ်ႈၸႃႇ ပီႈမွင်းပႆ ၽႃႇယႃႇၼွၵ်ႈ ၵေႃႈပီႈမႃးငွၵ်ႈၶိုၼ်းၼႃႈ ပွင်ႇၽႅဝ်လိၵ်ႈယိင်း။ ၸၢႆးၵေႃႈပဵၼ်ပီႈၸၢႆး တွၼ်ႈႁဝ်းတႄႉၼေႃႈ သင်သဝ်း ပႃႇလင်ပႃႇလိုၼ်းၼႃႈ ၵေႃႈမႃးႁႂ်ႈပေႃးလႆႈပဵၼ်ၼုၼ်ႉၼႆႉ လုၵ်ႈမေးပီႈမၢၼ်ႈယႃႇ ၶမ်းပီႈယႃႇၵႂႃႇ ဢဝ်ပိူၼ်ႈမႃးၶႂ်ႈသိုပ်ႇၸႃႇမၢၼ်ႈ ႁိင်ၼွင်ႉတႅၼ်းတၢင်ႇ ယႃႇၵႂႃႇဢဝ်လုၵ်ႈၼႆႉ လုၵ်ႈယိင်းပိူၼ်ႈမႃးၶႂ်ႈသိုပ်ႇၸႃႇမၢၼ်ႈ ၶမ်းပိူၼ်ႈတႅၼ်းတၢင်ႇ ၼႃႈပီႈၼႃႈ ပီႈၼႃႈၼေႃႈ။ သင်ဝႃႈၼႆ တေလိုဝ်းသင်ပီႈၼႃႈ ပိူၼ်ႈပီႈမိူဝ်ႈလႆႈႁၼ်ၼႃႈ လုၵ်ႈယိင်းၼွင်ႉသၢဝ် ပွမ်လႅၼ်ပွမ်လၢဝ် ၶေႃႈၶၢဝ်မီးငဝ်း ၸၢႆးလဝ်ႈပီႈ ႁႅင်းလိမ်ႇၼုမ်ႇၼုမ်ႇမၼ်း သႅင်ၼွင်ႉယိင်းမႄႈၵွၼ်ႇ လမ်ၼႃႈၼေႃႈ။ ၸမ်ၸႂ်လႃႈ ၵေႃႉႁၵ်ႉပီႈဢိူၺ်း၊ ပီႈၵၼ်ၼႃႈၵေႃႈ ပီႈတိုၼ်းဢမ်ႇလိုမ်းလင်လႆႈ ဢမ်ႇလိုမ်းလင်လႆႈ ဢၼ်ဝႃႈၼၼ်ႉ ယုမ်ႇလႆႈၼႃႈ သႅင်ၼုမ်ႇၼွင်ႉပီႈဝႃႈ။ သင်ဝႃႈၼႆ တေပီႈသမ်ႉမႃးတေႃႇၽႃႇတႃ ယၢၼ်ၼႂ်းၶႂႃ ၼႃႈၸႂ်ၵေႃႈၶမ်းၵေႃႈပဵၼ်ပီႈၼေႃႈ ၸႂ်ဢွၼ်ႇၼႃႈပီႈတင်းၼွင်ႉ ၸိုင်ႁႂ်ႈပေႃးလႆႈသဝ်းယူႇၸမ်ၸမ်။ ဢၼ်ၼႃႈတွၼ်ႈႁဝ်းတီႈၶမ်းဢိူဝ်ႈ ယၢမ်းမိူဝ်ႈသႅင်ၼွင်ႉလွၵ်ႇမုၼ်းထိုင်ပီၼႆႉၵေႃႈ သႅင်ၼွင်ႉတေၵူၺ်းၵမ်း ၶိုၼ်ႈၸွမ်းတပ်ႉၵူင်းတပ်ႉၵွင်ႈသေတူၺ်းၼႃႈပီႈသေတူၺ်း။ ဢိူၺ်း ၵေႃႈပဵၼ်ပီႈၸၢႆး သႅင်ၼွင်ႉယိင်းၵေႃႈယွၼ်းသင်ႇ သုၶၼႆႉၼိုင်ႈၶမ်း ပီႈႁဝ်းယႃႇလိုမ်းၼႃႈလိုမ်းလင်ၼေႃႈ။ သႅင်ၼွင်ႉယွၼ်းသင်ႇ သုၶၼႆႉၼိုင်ႈ လိုဝ်ပီႈယႃႇလိုမ်းၼႃႈလိုမ်းလင် ဢၼ်ၼႃႈပီႈၼႃႈၼေႃႈ။ ၸူမ်းဢဝ်သႅင်ၼုမ်ႇၼွင်ႉ ၵမ်းၼႆႉ ယူႇတီႈသိုပ်ႇၶၢဝ်းတၢင်းၵၼ်ၼႃႇလႄႈ ၼွင်ႉယိင်း ပၼ်။ ငိုၼ်းၶမ်းမီးၵူႈပၢႆမႆႉ ၽႂ်ၵႆႉၵေႃႈပဵၼ်ပုၼ်ႈမၼ်း ငိုၼ်းၼမ်တႃသမ်ႇပေႇ လႄႇလႂ်ၵေႃႈမျၢတ်ႈတိၵ်းတိၵ်း ငိုၼ်းၼမ်ၸင်ႇဢမ်ႇၽၢၼ် ၵၢၼ်ၼမ်ၸင်ႇဢမ်ႇၵွတ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်ႇဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်ႇဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ႁဝ်းၶႃႈ တင်းမူတ်းတင်းသဵင်ႈ မဝ်ႇၵႃႇၵဵဝ်ႇၸႃႇ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ထိုင် ဢရိယႃႇသင်ႇၶႃႇ သြႃႇသမႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄႇ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ယဝ်ႉၼႆၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉထွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်တိူင်းပၢင်ႇ လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်းၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃးၶဝ် တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်းၶႃႈ မွင်ၵေႃႉၵေႃႈ ၸႂ်လဵၵ်ႉၶေႃးၶူမ် ပီႈၼွင်ႉလမ်းပုၼ်း ပီႈၼွင်ႉလမ်းပၢင်း ပီႈၼွင်ႉလူင်ဢလၢင်း ယူႇတၢင်းရယွင်း ပီႈၼွင်ႉႁူမ်ႁွမ်းပွင်း ယူႇတၢင်းမႄႈသၢႆ ပီႈၼွင်ႉမႄႈဢၢႆ တႃႈတွၼ်း ပုၼ်ႈၽွၼ်း ပီႈၼွင်ႉတၢင်းမႄႈၸူဝ်ႉ သၼ်သၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းႁၢင်လူင် လွႆသၵဵတ်း ပီႈၼွင်ႉႁဝ်းၶႃႈ တၢင်းမႄႈႁွင်ႈသွၼ် ပီႈၼွင်ႉတၢင်းၶုၼ်ယူမ်း ပီႈၼွင်ႉမိူင်းပၢႆး ပီႈၼွင်ႉတၢင်းဝဵင်းႁႅင်ပဵင်းလူင်ၶႃႈ တၢင်းၼႆႉ ပိူၼ်ႈလႆႈၸုၵ်းလႆႈလပ်းၵၼ် ပေႃးဢမ်ႇလၢတ်ႈထိုင်ႁေဢိတ်းၵၼ်တေႃႇတေႃႇၶႃႈ ၸူမ်းၸွမ်းၶႃႈ။ မွင်ၵေႃႉၵေႃႈ တေလႆႈယူႇႁိူၼ်းမႂ်ႇ ပေႃႈၸေးလေး ပုၵ်ႉၸေႃႇၵူဝ်းၵႆႇမႃးလႆႈ 9 ပီ ပီၼႆႉၶႃႈ။ မိူဝ်ႈပူၼ်ႉမႃး 20 ပီၵေႃႈယႃႇ 30 ပီၵေႃႈ ဢၼ်ၵတ်ႉဢၼ်ၵျႃႉ 40 ပီ 50 ပီ သမ်ႉၶႅၼ်းၼႃႇ ၵႃႈဢမ်ႇမီးႁေလမ်း ၶမ်းဢမ်ႇမီးႁေၵျၢပ်ႈ တေႃႇပေႃးတႆးၵေႃႉတႆးသေႇ လႆႈၸႃႇၵၸႅၵ်ႇမႅင်ႇၽႄသျႄးပၼ်မႃး ၵမ်းဢွၼ်တၢင်း ဢမ်ႇၶႂ်ႈထွမ်ႇ ႁဵတ်းၵႂႃႇႁဵတ်းမႃး ထွမ်ႇတူၺ်းလူး ဢူဝ်ႈ လႆႈထွမ်ႇဝၼ်းသွင်ဝၼ်း ဝူင်ႈသွင်ဝူင်ႈ လိူၼ်သွင်လိူၼ် မီးတၢင်းသတ်ႉထႃႇ ၸေႇတၼႃႇ ပေႃႇၶိုၼ်ႈမႃး ၼႂ်းမၼေႃးၵမ်ႇမႁူဝ်ၸႂ် တင်းၽူဝ်တင်းမေး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် တွႆႇၶႅၼ်ၵၼ်ၵႂႃႇ လႆႈၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႈ မိူဝ်ႈလဵဝ် တေလႆႈႁိူၼ်းမႂ်ႇဢေႃႈ ပေႃႈၸေးလေး တေလႆႈယူႇႁိူၼ်းမႂ်ႇဢေႃႈၶႃႈ။ မွင်ၵေႃႉၵေႃႈ ၽၢၼ်တၢင်းႁၵ်ႉပၢၼ်ၵူၼ်း ပီႈၼွင်ႉႁဝ်းၶႃႈ ၵေႃႈလႆႈတၢင်းႁၵ်ႉတၢင်းပႅင်းတေႃႇၵၼ် လိူၼ် 4 ၼႆႉၵေႃႈ ပိူၼ်ႈၵေႃႈတေတႄႇၼႃႈႁိူၼ်းၵၼ် ၶိုၼ်ႈႁိူၼ်းမႂ်ႇၵၼ် ပုၵ်ႉႁိူၼ်းမႂ်ႇၵၼ် လိူၼ်မႁႃႇမဵတ်ႉတႃႇမင်ႇၵလႃႇ ၶွင်ၸိူဝ်ႉၶိူဝ်းတႆး ၼႂ်းၽွင်းယၢမ်းလိူၼ် 4 ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးလိူၼ် 4 ၼႃႇ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ ၼႂ်းတဵဝ်းၼႆႉၵႂႃႇ တေႃႇပေႃးထိုင်လိူၼ် 4 မူၼ်းၼေႃႈ တေမီးဝၼ်း ၵျႃႇသပတေး ဝၼ်းၽတ်း တီႈ 19 လိူၼ် 4 လွင်ႈ 3 ၶမ်ႈ သုၵ်းမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းၶႃႈ။ ၸၼ်ႉၼေႇ ဝၼ်းသဝ် တီႈ 21 လိူၼ် 4 မႂ်ႇၶိုၼ်ႈ 5 ၶမ်ႈၶႃႈ။ ယဝ်ႉၵေႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 22 လိူၼ် 4 မႂ်ႇၶိုၼ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉၶႃႈ 6 ပၼ်ႇၶိုၼ်ႈၶႃႈ။ တၼင်းလႃႇ ဝၼ်းၸၼ် တီႈ 23 ၶႃႈ လိူၼ် 4 မႂ်ႇၶိုၼ်ႈ 7 ၶမ်ႈ ဝၼ်းၽိတ်ႉၶႃႈ။ ပွၵ်ႈတႃႇႁူး ဝၼ်းပုတ်ႉ တီႈ 25 လိူၼ် 4 မႂ်ႇၶိုၼ်ႈ 9 ၶမ်ႈၶႃႈ ပီႈၼွင်ႉႁဝ်းၶႃႈ။ ၵျႃႇသပတေး ဝၼ်းၽတ်း တီႈ 26 လိူၼ် 4 မႂ်ႇၶိုၼ်ႈ 10 ၶမ်ႈ သွၵ်ႉၵျႃႇ ဝၼ်းသုၵ်း တီႈ 27 လိူၼ် 4 မႂ်ႇၶိုၼ်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီဢေႃႈ။ ၸၼ်ႉၼေႇ ဝၼ်းသဝ် တီႈ 28 လိူၼ် 4 လွင်ႈၶိုၼ်ႈ 12 ၶမ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 4 မႂ်ႇၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၵွပ်ႈပိူဝ်ႈဝႃႈ လိူၼ် 4 ပီၼႆႉ တေၵႂႃႇမူၼ်းမႂ်ႇၶိုၼ်ႈ 15 ၶမ်ႈ လိူၼ် 4 မူၼ်းတဵမ်ႁူၺ်ႇ ၺႃးဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 3 လိူၼ်မီးၼႃး ႁူပ်ႉထူပ်းၺႃး ဝၼ်းပိၼ်ႇလၢႆႈ ပၢင်ပွႆး ပွႆးၵိၼ်ယႂ်ႇတၢၼ်းလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမျၢတ်ႈ တပႄးၼင်ႈပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆးၶႃႈ။ ၶုၵ်းၸႂ်လႆႈၶႆႈၸႂ်ထိုင် ၸိူဝ်းၸႃႉဢမ်ႇပႆႇလႆႈႁူမ်ႈႁွမ်းပွင် ၸိူဝ်းၸႃႉယူႇယၢၼ်ၵႆ ၸိူဝ်းၸႃႉပေႃႈလဵင်ႉမႄႈလဵင်ႉ ပိူၼ်ႈႁႂ်ႈလိုဝ်ႈၵၢၼ်လိုဝ်ႈငၢၼ်းၸႃႉၸိူဝ်းၼႆႉၼေႃႈ။ မိူဝ်ႈလဵဝ်ၵေႃႈ မိူဝ်ႈၼႆႉၵေႃႈ ဝၼ်းတီႈ 18 ယဝ်ႉ ၵိုတ်းထႅင်ႈ 10 ဝၼ်းၵႃႈၼၼ်ႉၵူၺ်းဢေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၶတ်းၸႂ်ၵျူဝ်းၸႃး တႃႇဝုၼ်ႇပုၼ်ႈၽွၼ်း ၼႂ်းၸၢတ်ႈပၢၼ်ၵူၼ်း တေလႆႈႁဵတ်းဢၢင်ႈသၢင်ႈပွင် လူႇၵၢပ်ႈဢၢပ်ႈဝႆႉ ႁဵတ်းဢၢင်ႈသၢင်ႈပွင်ဝႆႉ တႃႇၼပႃႇရမီႇ တီႈပွင်ႇဝႃႈ တၢင်းမၢၵ်ႈမီး မၢၵ်ႈမီးလွင်ႈတၢင်းႁၢင်ႈလီၼႆႉ မၢၵ်ႈမီးလွင်ႈတၢင်းယူႇလီ မၢၵ်ႈမီးလွင်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး မၢၵ်ႈမီးၵဵဝ်ႇလူၺ်ႈလွင်ႈတၢင်းႁၵ်ႉတၢင်းပႅင်း ၵဵဝ်ႇလူၺ်ႈတၢင်းမဵတ်ႉတႃႇ ယူႇလူၺ်ႈၵၼ်ၵႂႃႇ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈ တေလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ပီၼႆႉႁဵတ်းဝႆႉထႃႈ ပီတၢင်းၼႃႈ ၼင်ႇႁိုဝ်တေလႆႈ ၸႂ်ႉၸမ်ႁပ်ႉၶမ်ႈဢဝ်ၽွၼ်းလီ တီႈပဵၼ်ၵုသူဝ်ႇၽွၼ်းလီ သၢႆမႁႃႇမဵတ်ႉတႃႇယႂ်ႇလူင် ၸၢတ်ႈၼႆႉႁဵတ်းဝႆႉ ထႃႈၸၢတ်ႈတၢင်းၼႃႈ ႁဝ်းတေလႆႈၸႂ်ႉၸမ်ႁပ်ႉၶမ်ႈဢဝ် တီႈပဵၼ်ၵုသူဝ်ႇလီ ၵုသူဝ်ႇမဵတ်ႉတႃႇ ၼပႃႇရမီႇ ႁူမ်ႁွမ်းပွင်း ၼိုင်ႈပီၼိုင်ႈပွၵ်ႈ ပွႆးၵိၼ်ယႂ်ႇတၢၼ်းလူင်ဢေႃႈ။ တီႈၵျွင်းပုတ်ႉထပၢတ်ႈၽႃႇၼၢမ်ႇ ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း တၼ်းၶိုတ်းယူႇၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၵူႈၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ ၸိုဝ်ႈဝႃႈ ၸၢႆးၼၢႆးသွင် ယဝ်ႉၵေႃႈ ၼၢင်းသႅင်သွင် ႁူမ်ႈလူၺ်ႈ ၼွင်ႉယိင်းသၢဝ် လုၵ်ႈယိင်းပိူၼ်ႈ သၢႆၽိၼ်းၶႃႈ။ ယဝ်ႉၵေႃႈ ၼွင်ႉၸၢႆးဢွၼ်ႇ ၽႃႇသိၼ်ၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်း ပွင်ပီႇၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 202 ၶၼ် 220 ဝၢတ်ႇ ပီႈၼွင်ႉတၢင်းတူၼ်သၢဝ်း ၼၢင်းၽၢတ်ႇႁိူၼ်း 101 ပီႈၼွင်ႉတၢင်းသၼ်သၢႆးလူင် သၼ်သၢႆး ဝဵင်းၵဵင်းမႂ်ႇ ယွၼ်းသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၼွင်ႉၼၢင်းသႅင်ၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်း ပွင်ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 309 ပျႃး 309 ဝၢတ်ႇ လူႇၵပ်းဢၢပ်ႈ ႁဵတ်းဢၢင်ႈသၢင်ႈပွင် တႃႇတူဝ်ႁဝ်းၶႃႈလႄႈ တႃႇၼႃႈႁိူၼ်းတႃယေး လုၵ်ႈလၢင်းလုၵ်ႈလၢၼ်ၶႃႈ။ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ မဝ်ႇၵႃႉ ၵဵဝ်ႇၸႃး လူႇၵပ်းဢၢပ်ႈပၼ် ၽူႈတဵၼ်ပေႃႈတင်းမႄႈ ၽူႈမီးၵုင်ႇမီးမုၼ်ၶႃႈ။ 309 ပျႃး 309 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸိုဝ်ႈဝႃႈ ပီႈၸၢႆးဢၢႆပၼ်ႇ ယဝ်ႉၵေႃႈ ၼၢင်းၶေး ႁူမ်ႈလူၺ်ႈ ၼႃႈႁိူၼ်းတႃယေးၶႃႈ။ ႁဵတ်းၵၢၼ်ယူႇတီႈ ႁူင်းငၢၼ်းဝတ်ႉသတုၵေႃႇသၢင်ႈ တၢင်းတႃႈသႃလႃး ဝဵင်းၵဵင်းမႂ်ႇ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်း ပွင်ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ႁူၵ်းၶၼ် 60 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸိုဝ်ႈဝႃႈ ၸၢႆးၵၼ်ႇတမႃႇ ယဝ်ႉၵေႃႈ ၼၢင်းယိင်း ပီႈၼွင်ႉယူႇတၢင်းသၼ်ၵမ်ႇပႅင်း ဝဵင်းၵဵင်းမႂ်ႇ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်း ပွင်ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ထႅင်ႈထူင်ထွင်း ႁူမ်ႈႁွမ်းပွင် ၸိုဝ်ႈဝႃႈ ပီႈၸၢႆးၵၼ်ႇတမႃႇ လႄႈ ၼၢင်းယိင်း ၼၢင်းၼိင်ႇၶႃႈ။ ပီႈၼွင်ႉႁဝ်းၶႃႈၼေႃႈ လူႇတၢၼ်းပၼ်ပေႃႈမႄႈ ၸိုဝ်ႈဝႃႈ မႄႈယိင်း ယဝ်ႉၵေႃႈ ပေႃႈတႃႇ ၵေႃႈ ဢၼ်ၼႆႉ တေလႆႈသဵင်ႈၵၢမ်ႇသုတ်းမုၼ်ၵႂႃႇၶႃႈ။ ထူင်ထွင်းၼႆႉ ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼွင်ႉယိင်းသၢဝ် ၽဵတ်ႉတႆး ထႆးထႃးတႃး ပီႈၼွင်ႉတၢင်းဝဵင်းၵဵင်းမႂ်ႇ မိူၼ်ၼင်ႇၵၼ်ၶႃႈ။ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်း ပွင်ပီႇၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ လိူဝ်သေၼၼ်ႉ မဝ်ႇၵႃႉ တႃႇၼတၢင်းလီ ၸွမ်းမႃးထႅင်ႈ တင်းသတ်ႉထႃႇ ၸေႇတၼႃႇ ဢွၼ်ႁူဝ် ထူဝ်းတၢင်းလူင်းဢလၢင်း ႁဵတ်းဢၢင်ႈသၢင်ႈပွင် သၢင်ႈၵုသူဝ်ႇၽွၼ်းလီ တီႈၽဵဝ်ႈသဵၼ်ႈတၢင်း တႃႇၸၢတ်ႈၼႆႉၸၢတ်ႈၼႃႈ တႃႇၼတၢင်းလီ ၶွင်ပီႈၸၢႆးၼၢႆးလွတ်ႈ ယဝ်ႉၵေႃႈ ၼွင်ႉၼၢင်းသွႆး ယဝ်ႉၵေႃႈ ၼွင်ႉမေးၶျႃးဝိတ်ႉ ဢၼ်ၼႆႉၵေႃႈ တႃႇၸၢတ်ႈၼႆႉၸၢတ်ႈၼႃႈ ႁူမ်ႈႁွမ်းပွင် ပီႇၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 ဝၢတ်ႇ ပီႈၼွင်ႉတၢင်းမိူင်းပၢႆး တၼ်းၶိုတ်းယူႇၶႃႈ လႆမႃးၼွင်းမႃးၶႃႈ။ ၵွပ်ႈပိူဝ်ႈပႃႇရမီႇ ၶွင်ၶူးဝႃးၸဝ်ႈႁဝ်းၶႃႈ ႁဵတ်းဢၢင်ႈသၢင်ႈပွင်ဝႆႉ ထႃႈၼင်ႇႁိုဝ် ႁဝ်းၶႃႈ တေလႆႈၵုမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇ ၶွင်ၶူးဝႃးၸဝ်ႈႁဝ်းၶႃႈ ႁူမ်ႈႁွမ်းပွင် သၢင်ႈတႃႇၼပႃႇရမီႇ ၸွမ်းၵၼ် ႁူမ်ႈႁွမ်းပွင်လႆႈ တီႈႁဝ်းၶႃႈ ၵႂႃႇပုၵ်ႈၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ်ၵၼ်ၶႃႈ။ မိူၼ်ၼင်ႇ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ တႃႇတီႈတေလႆႈႁူမ်ႈႁွမ်းပွင် တႃႇတီႈတေလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ မူၵ်းမႃး ၵူဝ်းၵႆႇ ၽႆးၸပ်းတဵၼ်းတႆႈ ပုၵ်ႈၸေႃႇလႆႈ ပေႃးပဵၼ်တီႈၵၢၼ်တီႈၵျွင်း ႁူမ်ႈႁွမ်းပွင်လႆႈ တီႈဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ၶိုင်ပွင်ပၼ်ၸေႇၸုင်ႇယဝ်ႉ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈၶႃႈ ၵႂႃႇပုၵ်ႈၸေႃႇလႄႈ ႁူမ်ႈႁွမ်းပွင်လႆႈ တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်းၶႃႈ။ ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်းၶႃႈ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႇၸေး ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉပႃႇသၢင်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇဢေႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႈၸေႃႇႁူမ်ႈႁွမ်းပွင်လႆႈ တီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈ ႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈမႂ်ႇၶႃႈၼႃႈ တီႈၵျွင်းသီႇၸွမ်တွင်း တီႈသႅင်ၶႃၽီ သႅင်ၶၢႆၶူဝ်းလူႇ တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး ႁဝ်းၶႃႈဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်တၢင်းႁိုင်ယဝ်ႉ။ ပေႃးၸိူင်ႉၼင်ႇၼၼ် ၶွင်တႄႉတႄႉ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ၸိုဝ်ႈသႅင်လၢၼ်ႉဝႃႈ သီႇတႃႇၽွၼ်း ၵႂႃႇတွင်ႈထၢမ်ႁႃ လၢၼ်ႉၶွင်မႄႈတိမ်ၼႆၶႃႈ။ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် လၢၼ်ႉသီႇတႃႇၽွၼ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ၸိူဝ်းၸႃႉယူႇတၢင်းလင်လွႆဢိၼ်းထၼူၼ်း ၸႃႉၸိူဝ်းၼႆႉၶႃႈ။ ၵႂႃႇတီႈမႄႈၸႅမ်ႇ ၼႂ်းဝဵင်းမႄႈၸႅမ်ႇဢေႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်တီႈဝႃႈႁဝ်းလႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵူၼ်းဢမျႃးတင်းၼမ် လႆႈၸႃႇၵ ၸႅၵ်ႇမႅင်ႇၽႄ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇၵူၼ်းဢမျႃးတင်းၼမ် ၸဵမ်ဢၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူဝ်ႉၸၢတ်ႈၸိူဝ်ႉၶိူဝ်း ၽႃႇသႃႇလႂ်သေတႃႉၼႆၵေႃႈ တေႁဵတ်းႁႂ်ႈၵၢမ်ႇၸတႃႇဝႃႇသၼႃႇ ၽူႈလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ယူႇၵႂႃႇၵိၼ်ၵႂႃႇ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈႁဝ်းၶႃႈ တၵ်းတေလႆႈဢၵျူဝ်းၼမ်ႉတွၼ်းၽွၼ်းလီ တေလႆႈယူႇၼႂ်းၵႄႈၵၢင် တေလႆႈၵႂႃႇၵိူတ်ႇယူႇၼႂ်းၵႄႈၵၢင် တေမီးတၢင်းၸေႉၸုင်ႇ ဢႃႇယုၽွၼ်းလီ တၢင်းၵိၼ်တၢင်းၼုင်ႈ တၢင်းဝႆႉတၢင်းၵႂႃႇတၢင်းပႆ တေလႆႈၸေႉၸုင်ႇတဵမ်ထူၼ်ႈမိူၼ်ၼင်ႇပိူၼ်ႈ တေဢမ်ႇလႆႈႁႃတႃႇၵိၼ်တႃႇႁႃတႃႇဢိုပ်းတႃႇ တေၵိၼ်ၶဝ်ႈတႃႇလႂ် မေႃးမေးၵၼ်ယူႇတႃႇသေႇၸႃႉၸိူဝ်းၼႆႉ မၼ်းၵေႃႈတေႁဵတ်းႁႂ်ႈႁဝ်းၼၼ်ႉလႆႈသုတ်းၶၢႆႉ လႆႈယၢၼ်ၵႆၵႂႃႇ။ ပေႃးၸိူင်ႉၼင်ႇၼၼ် တႃႇၼပႃႇရမီႇၼႂ်းပုတ်ႉထသႃႇသၼႃႇ ပဵၼ်ပုၼ်ႈၽွၼ်းလီၼႃႇ တႃႇႁႂ်ႈၵူၼ်းလႆႈႁဵတ်းဢၢင်ႈသၢင်ႈပွင် ၽူႈလႂ်ႁဵတ်းၽူႈၼၼ်ႉၵေႃႈလႆႈ ၽူႈလႂ်ၶႂ်ႈပဵၼ်ၸဝ်ႈတႃႇၼ ၽူႈၼၼ်ႉၵေႃႈတေၵျႃႉတၢင်းပိတ်ႉၸုပၼ်ႇဢၼႃႇၵၢတ်ႈ ၵွပ်ႈပိူဝ်ႈၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈၸၢမ်းလႆႈ တင်းမိူင်းၵူၼ်းလႄႈမိူင်းၽီ ၵွပ်ႈပိူဝ်ႈၽွၼ်းလီ တူဝ်ၽႂ်ၸႂ်မၼ်း ဝူတ်ႈၽႂ်ၵေႃႈၵၢမ်ႇမၼ်း ပဵၼ်ၼင်ႇၼႆၶႃႈ။ ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ၽူႈယႂ်ႇၵူၼ်းလူင် ပဵၼ်ပီႈဢၢႆႈပီႈၼၢင်း ပီႈၶူၺ်ပီႈလူဝ်းၸူဝ်း ဢဝ်လုၵ်ႈလၢင်းလုၵ်ႈလၢၼ် တႅမ်ႈၼႃႇမၸိုဝ်ႈသဵင် လႆႈႁဵတ်းဢၢင်ႈသၢင်ႈပွင်ဝႆႉ ၸဵမ်လဵၵ်ႉၸဵမ်လႅင် မၼ်းၵေႃႈတေပဵၼ်ပုၼ်ႈၽွၼ်းလီ တေႃႇလုၵ်ႈလၢၼ်ပီႈၼွင်ႉတႆး တူၺ်းဢဝ်ၶႃႈ။ ၸိူဝ်းၸႃႉပိူၼ်ႈပႆၼႂ်းသဵၼ်ႈတၢင်းၼႆႉ ဢႃႇယု 20 ပၢႆဢိတ်းဢိတ်း 30 ပၢႆဢွၼ်ႇဢွၼ်ႇ ႁွၼ်လႆႈ သႂ်ႇငိုၼ်းသႂ်ႇၶမ်း ၵႃးၵေႃႈမီးပဵၼ်လမ်း ၶမ်းၵေႃႈမီးပဵၼ်ၵျၢပ်ႈ ၵႂႃႇတၢင်းလႂ် ပိူၼ်ႈဢၢပ်ႈပၼ်တၢင်းမဵတ်ႉတႃႇဢီးလူ တၢင်းသူတၢင်းႁဝ်း ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈၸူမ်းသိူဝ်း ဢၢပ်ႈပၼ်ၼႃႈၵၢၼ်ၼႃႈႁိူၼ်းဝႃႈ တၢင်းၽူဝ်တၢင်းမေး ၼႃႈႁိူၼ်းတႃယေး လႆႈထုပ်ႉပေႃႉႁဵမ်ငႅၼ်းတေႃႇၵၼ် လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇတိူင်ႇၵၢဝ်ႇ ၵွပ်ႈပိူဝ်ႈဝႃႈ ႁူႉၶၢဝ်ႇငၢဝ်း ၵၢၼ်သၢင်ႈတႃႇၼပႃႇရမီႇ ပိူၼ်ႈၵေႃႈၼႅတ်ႈႁူမ်ႈႁွမ်းပွင်ၵၼ်။ ပေႃးၸိူင်ႉၼင်ႇၼၼ် တၼ်းၶိုတ်းယူႇၶႃႈ ၵႂႃႇႁူမ်ႈႁွမ်းပွင်လႆႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မေးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႉ ပုၵ်ႈၸေႃႇလႄႈ ႁူမ်ႈႁွမ်းပွင် တီႈသႅင်ႇတီႈပိူၼ်ႈမေးသွမ်ႈ ၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ႇပေႇ ထမ်ႈပႃ ႁူၺ်ႈၽႃ ၵႂႃႇႁူမ်ႈႁွမ်းပွင် ပုၵ်ႈၸေႃႇလႆႈ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ၵႂႃႇၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈၶႃႈ တီႈသႅင်ႇၵႃႇၽီႇၸၢင်ႉထႆး။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ မိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ် ပဵၼ်ပွၵ်ႈတွၼ်ႈ ႁူဝ်ဝၼ်းပုတ်ႉ တီႈ 18 ၼႂ်းလိူၼ်ႁူၺ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 4 မႂ်ႇၶိုၼ်ႈ 2 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းထႅင်ႈဝၼ်းၼိုင်ႈ။ ပေႃးပဵၼ်လိူၼ် 4 ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇၵူၼ်းလုၵ်ႈ ဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃးဝၼ်းဢင်းၵႃး ၵူၺ်းၼႃႇ ပေႃးဝၼ်းပႅတ်ႇ သိုဝ်ႈတင်းလိူၼ်မူၼ်းႁူၺ်ႇလႂ်ၵေႃႈယဝ်ႉ လိူၼ်ၸဵင်မူၼ်း ၵမ်မူၼ်း သၢမ်မူၼ်း သီႇမူၼ်း တေႃႇပေႃးထိုင်လိူၼ် 12 မူၼ်း ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ ၵွပ်ႈပိူဝ်ႈဝႃႈ ၼပ်ႉယမ်ဢဝ်ၸွမ်း ၼႂ်းသိုပ်ႇပိုၼ်းပုတ်ႉထသႃႇသၼႃႇ ၵၢပ်ႈပၢၼ်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၸဝ်ႈႁဝ်းၶႃႈ လႆႈၵိူတ်ႇဢွၵ်ႇတွင်ႉမႄႈၵေႃႈ ၺႃးလိူၼ်မူၼ်း လိူၼ် 6 မူၼ်း ၸဝ်ႈႁဝ်းဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈၵေႃႈ ၺႃးလိူၼ် 6 မူၼ်း ၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇၶိုၼ်ႈမိူင်းၶမ်း မႃးၼိပ်ႉပၢၼ်ႇၵႂႃႇ။ ၵေႃႈၺႃးလိူၼ်ႁူၵ်းမူၼ်း ၶဝ်ႈဝႃႇဢွၵ်ႇဝႃႇၵေႃႈ ပဵၼ်ဝၼ်းလိူၼ်မူၼ်း။ ပေႃးၸိူင်ႉၼင်ႇၼၼ် ဢႃႇၼႃႇလိူၼ်မူၼ်း လိူၼ်မူၼ်းတဵမ်ႁူၺ်ႇ သႅင်ၶွင်လိူၼ် သႅင်ၶွင်လၢဝ် တီႈယူႇၼိူဝ်ၵၢင်ႁၢဝ် ထွင်ႇပၼ်ၼႂ်းမိူင်းၶူင်းၵၢင် ပဵၼ်သႅင်တီႈမၼ်းတၢင်းႁိူဝ်ႈ မၼ်းပဵၼ်တၢင်းႁိူဝ်ႈႁိူင်းပိူင်းသႂ် မီးတၢင်းတဵတ်ႈယဵၼ် ဢမ်ႇမီးတၢင်းလိူတ်ႈတၢင်းမႆႈ။ ပေႃးၸိူင်ႉၼင်ႇၼၼ် လိူၼ်မူၼ်းထိုင် မင်ႇၵလႃႇလီ မင်ႇၵလႃႇမျၢတ်ႈ ထိုင်ႁဵတ်းႁႅၵ်ႈလႆႈ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇလိူၼ်သီႇမူၼ်း ဢၢင်ႇၵႃႇတီႈသၢမ်ၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၼႂ်းဝၼ်းမိူဝ်ႈၼႆႉၼၼ်ႉ ပွၵ်ႈတႃႇႁူးဝၼ်းပုတ်ႉ ၸိူဝ်ႉၶိူဝ်းတႆး တီႈပိူၼ်ႈလႄႇၵၼ်ၵေႃႈ မႃးသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈယုၵ်ႉယွင်ႈၽိူၼ်ၶူး ပွၵ်ႈတႃႇႁူး ဢမ်ႇလႄႇၵၼ်ၶႃႈ လွင်ႈၼႆႉ။ ယဝ်ႉၵေႃႈ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸပ်းပူၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၼမ်ႉၶႃႈ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇၼမ်ႉႁွင်ႈ တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇပႆႇမႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ ယဝ်ႉၵေႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၶႃႈ။ ၵွပ်ႈပိူဝ်ႈ ၶိင်ႇၼႃႇလီၵွင် မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 24 ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်းတွၼ်းၵႂႃႇၼႃႈမဝ်ႇၵႃး ႁူပ်ႉထူပ်းၺႃး ပဵၼ်ဝၼ်းဢမလိသၸုၵ်ႈ တေၸႃႉၵႃႉၶၢႆၶူဝ်းၵုၼ်ႇၶဝ်ႈ ႁူပ်ႉထူပ်းၽူႈယႂ်ႇၵူၼ်းလူင် ပိူၼ်ႈတေမဵတ်ႉတႃႇဢေးလူ သူးတွင်းတိူင်ႇၵၢဝ်ႇတေႃႇသြႃႇသမႃး တီႈႁဝ်းမီးတၢင်းၵဵဝ်ႇၸႃး ႁႂ်ႈၽူႈယႂ်ႇၵူၼ်းလူင် ပိူၼ်ႈမဵတ်ႉတႃႇဢေးလူတေႃႇႁဝ်း ပၢၼ်ၵူၼ်းႁဝ်း ၸိူဝ်းၸႃႉတေၵႂႃႇၵပ်းသိုပ်ႇ ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈၵွၼ်းဢိူင်ႇ ၽူႈၵွၼ်းတွၼ်ႈ ၸေႈဢိူင်ႇၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီၼႃႇၶႃႈ။ ပိူၼ်ႈတေမဵတ်ႉတႃႇဢေးလူၶႃႈ။ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၶႅမ်ႉလီၼႃႇၶႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႈပႃး ယူႇၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ တူဝ်းတွၼ်းၵႂႃႇၼႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇလႆႈလီဢေႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇဢေႃႈ။ လွင်ႈၽုၵ်ႇသွမ်း ဢဝ်မွၵ်ႇဢဝ်လူင် ၶႅမ်ႉၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ လွၼ်ပုၵ်ႇယူႇၸမ်ၵွင်ၽိုၼ်း ၶႅမ်ႉလီၼႃႇၶႃႈ။ ပဵၼ်ဝၼ်းၸူမ် ၶၢမ်ႇသၢင်ႇၺၢပ်ႈၸၢင်းလႆႈလီၶႃႈ။ ၽတ်ႉတရထိတိ တေၸႃႉလၢႆၸိုဝ်ႈတၢင်ႇၸိုဝ်ႈ ၼင်ႇတီႈလႆႈလၢႆၸိုဝ်ႈပၼ် တၢင်ႇၸိုဝ်ႈပၼ် တေၸႃႉႁွင်ႉ တေၸႃႉတၢင်ႇ မိူဝ်ႈၼႆႉၶႅမ်ႉၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ ၸိူဝ်းၸႃႉယွၼ်းတၢင်းၸွႆႈထႅမ်တေႃႇၽူႈယႂ်ႇၵူၼ်းလူင် တႆႈမိူဝ်ႈၼႆႉၶႃႈ။ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ တႆႈမိူဝ်ႈၼႆႉၶႃႈ။ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈတႅတ်ႈ တႆႈပႅတ်ႈယဝ်ႉ တေတႆႈဢဝ်ၶိုၼ်း ယွၼ်းပဵၼ်ၵျႃႇသပတေး ဝၼ်းၽတ်း တီႈ 19 လိူၼ် 4 မႂ်ႇၶိုၼ်း 3 ၶမ်ႈ ဝၼ်းမိူဝ်ႈၽုၵ်ႈၶႃႈ။ ၵၢင်ၼႂ်လႄႈၵၢင်ၶမ်ႈလီ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ၵူဝ်းၵႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၵႂႃႇပူႇၸေႃႇၵူဝ်းၵႆႇၶွင်တႄႉတႄႉ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈသႅင်ႇၵႅတ်းၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပူႇၸေႃႇႁူမ်ႈႁွမ်းပွင် မိူဝ်ႈလဵဝ် ၸုတုမ်ပွင်လေႃး မီးတီႈလဵဝ်ၵူၺ်းဢေႃႈ။ တီႈသႅင်ႇဢၼ်ၼႆႉၶႃႈၼေႃႈ ၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈၶႃႈ တီႈဝၢၼ်ႈမႄႈၼႃႉဢေႃႈ။ တၢင်းၸႆးပရႃႇၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈမိူင်းၽၢင် တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈဢၢႆ ပီႈၼွင်ႉတၢင်းဝၢၼ်ႈမႄႈဢၢႆ ၸႃႉၸိူဝ်းၼႆႉၶႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးယူႇတၢင်းဢိူင်ႇတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇသွင် ပွၵ်ႉ 2 သွႆး 2 ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ မိူဝ်ႈၽုၵ်ႈၼႆႉ ၶၢႆႉတီႈယူႇတီႈၵိၼ် လဵင်ႉၸဝ်ႈတီႈၸဝ်ႈတၢင်း သိုဝ်ႉလူတ်ႉလႃးၵႃးၶီႇ ၶႅမ်ႉလီၼႃႇၶႃႈၼေႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလီ ၵူၺ်းၼႃႇ တီႈဢမ်ႇလီ ႁဵတ်းဢၢင်ႈသၢင်းပွင် မီးႁၢင်ႈလၢႆလၢႆ ယွၼ်းလိုဝ်ႈၵႅပ်ႉၼိုင်ႈၵမ်း မႃးႁူပ်ႉထူပ်းၺႃးၵၼ်ထႅင်ႈ။ ၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢၼ်ယဝ်ႉၵေႃႈ လႆႈၵုသူဝ်ႇ ဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ ပေႃႈၸရေးၶႃႈ။ ဢေႃႈ ယူႇလီၵိၼ်ဝၢၼ်ၼႃႇၶႃႈၼေႃႈ။ ၶႃႈ။ ဝႃႈႁိုဝ်လုၵ်ႈ။ ဢၼ်မိူဝ်ႈဝၼ်းလိူၼ်လပ်းၼၼ်ႉၶႃႈ တႆႈတဵၼ်းမဵတ်ႉတႃႇပႃႇရမီႇ သထေးႁိူၼ်းၶမ်း ဢၼ်ၸေႈလိူင်ၼၼ်ႉ မၼ်းလူင်းၵႂႃႇၵွင်ဝႆႉ မိူၼ်ႁၢင်ႈၼူၵ်ႉယုင်း ႁႂ်ႈၼွၼ်းဝႆႉၼိူဝ်ၽိူၼ်ၶႃႈ။ ယဝ်ႉၵေႃႈ ဢၼ်ၵိုတ်းၶွင်ႈမၼ်းယူႇၼႂ်းသၢႆႉတႄႉ မႆႈ မၼ်းပဵၼ်ၸိူင်ႉႁိုဝ်ၼႆၶႃႈ ၶႂ်ႈႁူႉၼႆၶႃႈ။ ၵူၼ်းဝၼ်းသင်ၶႃႈလႃႇၼႆႉ။ ဢေႃႈ မႄႈၵႅဝ်ႈ ၵူၼ်းဝၼ်းၸၼ်ဢေႃႈ။ တၼင်းလႃႇ ဝၼ်းၸၼ်ၼေႃႈ။ ဢသၢၵ်ႈၵႃႈႁိုဝ်ၶႃႈလႃႇၼႆႉ ပီၼႆႉ။ 72 ၶႃႈ ပေႃႈၸရေး။ 72 ၼႃႇၶႃႈၼႃႇ။ ၶႃႈ ၶႃႈ။ ပီငူးဢွၼ်ႇၶႃႈဢေႃႈ။ လႆႈလီ လႆႈလီၶႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ ပဵၼ်ပုၼ်ႈၽွၼ်းလီ လႄႈ သၢင်ႈတၢင်းတေႃႇ လႆႈငိုၼ်းလႆႈၶမ်း လုၵ်ႈလၢင်းလုၵ်ႈလၢၼ်ပၼ်ၵေႃႈယဝ်ႉ လႆႈၸူၵ်ႈလႆႈလၢပ်ႈ ၵႃႉဢွင်ႇၶၢႆမၢၼ်ၵေႃႈယဝ်ႉၼေႃႈ။ ၶႃႈ ၵေႃႈလႆႈမႃးၼႆၵေႃႈ ႁႂ်ႈႁဝ်းၽႄပုၼ်ႈၼိုင်ႈၶႃႈ ၵႃႈႁိုဝ်ၵေႃႈလႆႈၼေႃႈ။ ၶႃႈ လူႇၵၢပ်ႈဢၢပ်ႈတေႃႇသႃႇသၼႃႇၼႃႇ လွင်းသွမ်းၵေႃႈလႆႈ ဢဝ်ၵႂႃႇတွတ်ႈၼႂ်းတိူၵ်ႈ တီႈပိူၼ်ႈႁပ်ႉလူႇၶၢမ်ႇၵေႃႈလႆႈၼႃႇ။ ၶႃႈ ၶႃႈ။ ၵႃႈၼၼ်ႉၵူၺ်း ဢမ်ႇၸႂ်ႈၽေးၶဵၼ်ဢၼ်တရႄႇ ပဵၼ်လွင်ႈလီ ၵူၺ်းၼႃႇ ႁႂ်ႈႁဝ်း ၸိူင်ႉၼႆ ႁဝ်းတေလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵႂႃႇၼႃႇၼႆၼေႃႈ။ ၶႃႈ သႃႇထု ပေႃႈၸရေးၶႃႈ။ ၶႃႈ ပုၵ်ႈၸေႃႇတီႈလႂ်မႃးၶႃႈလႃႇ။ ဢၼ်ၶႃႈၵႂႃႇပုၵ်ႈၸေႃႇတီႈ ဢၼ်တႃႇလဵဝ်ၼႆႉ မိူဝ်ႈၵွၼ်ႇၼႆႉ ပုၵ်ႈၸေႃႇတီႈမႄႈၼႃးၼေႃႈ။ မႄႈၼႃးလူႉၵႂႃႇ ႁႂ်ႈၶိုၼ်းၵႂႃႇပုၵ်ႈၸေႃႇတီႈဢၼ်မႄႈဢၢႆး ပီႈၸၢႆးလႃႉ ပီႈၼၢင်းလႃႉ ပီႈၸၢႆးၶမ်း ပီႈၼၢင်းလႃႉ ပီႈၸၢႆးၶမ်း ၵမ်းၼႆႉ ပေႃႈၸရေးဝႃႈ ၵႂႃႇတၢင်းမၢၵ်ႇၵႅင်းၶႃႈ ၵႂႃႇတၢင်းမၢၵ်ႇၵႅင်း ဢၼ်ၵူႈ ဢေႃႈၶႃႈ ဢဝ်တၢင်းမၢၵ်ႇၵႅင်းၼၼ်ႉၵေႃႈလႆႈၶႃႈၼေႃႈ။ လႆႈ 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 တီႈၶူဝ်ပိုၼ်းမိူင်းၼၼ်ႉၼေႃႈ။ ၶႃႈ သႃႇထုၶႃႈ ပေႃႈၸရေးႁဝ်း မႂ်ႇသုင်ဝႆႈသႃၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢၼ်ပေႃႈၸရေးၶႃႈ ၵူၼ်းဝၼ်းတိတ်ႉၼႆႉ ပုၵ်ႈၸေႃႇတဵၼ်းမႃး တေတႆႈဝၼ်းလႂ်ၶႃႈ တေလီ။ လူဝ်ႇ ၵျႃႇသပတေး ဝၼ်းၽတ်း တီႈ 19 ၼႆႉၶႃႈ ပဵၼ်ဝၼ်းမျႃႉဝၼ်းထွၵ်ႈ ဝၼ်းၵမ်ႉဝၼ်းထွၵ်ႈ လိူၼ်သီႇမႂ်ႇၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်ၼႃႇ။ ဢေႃႈၶႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ သၼ်ယွၼ်ႇဢေႃႈ။ သၼ်ပူႇ သၼ်ယွၼ်ႇၼေႃႈ။ ဢေႃႈၶႃႈ။ ၵူႈၵႆႇတႆႈ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်။ မႂ်ႇသုင်ၶႃႈ ပေႃႈၸရေးၶႃႈ။ ဝႃႈႁိုဝ်ၶႃႈ။ ဝႃႈယွၼ်းထၢမ်ဝႃႈ ၶႃႈတေဢဝ်လူတ်ႉၶဝ်ႈထႅင်ႈၵမ်းၶႃႈၼႆဝႃႈ ဝၼ်းလႂ်လီ။ ႁႄႇလူဝ်ႇ ၵေႃႉလဵင်ႉတင်းလၢႆၼႆႉ။ တၢင်းထႅဝ်သႃလၵၢင်ၼႆႉၶႃႈ။ ဢေႃႈ ၵိူတ်ႇဝၼ်းသင်ၶႃႈလႃႇလုၵ်ႈ။ ၵိူတ်ႇဝၼ်းပုတ်ႉၶႃႈ။ ဝၼ်းတီႈ 19 20 ဝၼ်းတီႈ 19 20 သွင်ဝၼ်းၼႆႉ လႆႈလီၼႃႇ။ ဢေႃႈၶႃႈ။ တႄႇၶၢဝ်းယၢမ်း 9 မူင်း တေႃႇထိုင်ၵၢင်ဝၼ်းတဵင်ႈၼေႃႈ။ ဢေႃႈၶႃႈ။ ၵေႃႈပုၵ်ႈၸေႃႇတဵၼ်းတီႈလႂ်လႃႇ။ ဢဝ်ဝတ်ႉၽြႃးၸိင်ႇဢေႃႈ။ ၵူႈၵႆႇတႆႈမႃးႁိုင်ႁၼ်ၼႄႇ။ ႁိုင်ဢေႃႈၶႃႈ။ လီ ၵူႈၵႆႇတႆႈတႃႇသေႇ ၼင်ႇႁိုဝ်တေၶိုၼ်ႈယႂ်ႇ ဢေႃႈ တူဝ်တွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ သုင် ယိၼ်းလီၸူမ်းၸွမ်းၶႃႈ။ ၶႃႈ ပေႃႈ။ ဢေႃႈၶႃႈ။ မီးၼွင်ႉပဵၼ်ဝၼ်းဢႃးတိတ်ႉဢေႃႈ လိူၼ်မႂ်ႇၼႆႉ တေဢွၵ်ႇလူတ်ႉဝၼ်းလႂ်လီၶႃႈ။ မီးဝၼ်းတီႈ 19 20 21 22 ၶႃႈ။ ဢဝ်ဝၼ်းတီႈ 20 ၼၼ်ႉ ၶႅမ်ႉၼႃႇၼႃႇ။ ဝၼ်းတီႈ 20 ၶႅမ်ႉၼႃႇၶႃႈၼေႃႈ။ ဢေႃႈၶႃႈ ယႃႇပေၸႂ်ႉသီသွမ်ႈ သွမ်ႈထဝ်ႈသွမ်ႈၼုမ်ႇ ယႃႇပေၸႂ်ႉၼေႃႈ။ ဢေႃႈ ၸိူဝ်းၼၼ်ႉတႄႉ လႆႈမူတ်းၶႃႈၼေႃႈ။ လႆႈ သီၶၢဝ် သီလႅင် လႅင်လေႃး ၶၢဝ် ၶၢဝ်လေႃး လႅင် လႅင် ယူဝ်း ယူဝ်း ၶၢဝ် ယူဝ်း ယူဝ်း ၶႅမ်ႉၼႃႇၼေႃႈ။ ယူႇၵၼ်တင်းလႂ်လႃႇလုၵ်ႈ။ လုၵ်ႈၶဝ်ယူႇတၢင်းလမ်းပုၼ်းၼႆႉဢေႃႈပေႃႈ။ လုၵ်ႈႁဵၼ်းသီသွမ်ႈၵူၺ်းၶႃႈၼေႃႈ။ ဢေႃႈ သွမ်ႈထဝ်ႈသွမ်ႈၼုမ်ႇ ယႃႇပေၸႂ်ႉၼေႃႈ။ ဢေႃႈ ပီႈၼွင်ႉလမ်းပုၼ်းၵေႃႈ ပုၵ်ႈၸေႃႇတဵၼ်းတီႈလႂ်လႃႇၼႆႉ။ ဝဵင်းၵုမ်ၵမ်ဢေႃႈ။ ဢမ်ႇၸၵ်းတီႈၼေႃႈ။ ဢေႃႈၶႃႈ။ ဢၼ်ၼႆႉ ၵေႃႈၵႆၸႂ်ႁိုင်ယဝ်ႉၼႄလုၵ်ႈ။ တႆးႁိုင်ၼႃႇၶႃႈယဝ်ႉ။ တႄႇမိူဝ်ႈႁဝ်းၵႂႃႇဢဝ်တၢင်းတွမ်တွင်းၼႆႉ ၵႂႃႇဢဝ်မိူဝ်ႈၼၼ်ႉ ၵႂႃႇဢဝ်တီႈတွမ်တွင်း ၵမ်းၼႆႉ ၵႂႃႇဢဝ်ဝဵင်းၵုမ်ၵမ်ဢေႃႈ ၸမ်ဝဵင်းၵုမ်ၵမ်ဢေႃႈ ၵမ်းၼႆႉ။ လႆႈ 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 ယူႇလီမၢၵ်ႈမီး ၵေႃႈၵႆၸႂ်တႃႇသေႇၼႃႇ ၶိုၼ်ႈတႃႇယေးၸီးပႃး ယေးၶိုၼ်ႈယႂ်ႇတူဝ်တွၼ်းၵၼ်ၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်။ ၶႃႈ ၶိုၼ်ႈႁိူၼ်းမႂ်ႇၼႆႉ တေပဵၼ်ဝၼ်းလႂ်လီၶႃႈ။ ဝၼ်းတီႈ 21 ၸၼ်ၼႄႇ ဝၼ်းသဝ် တီႈ 21 22 ၶႅမ်ႉၼႃႇၶႃႈ 21 လႄႈ 22 ၼေႃႈ။ လိူၼ်သီႇမႂ်ႇၶိုၼ်ႈ 5 ၶမ်ႈလႄႈ 6 ၶမ်ႈၶႃႈ။ ဝၼ်းသဝ်လႄႈ ဝၼ်းတိတ်ႉဢေႃႈၼႆၶႃႈ။ ဢေႃႈၶႃႈ လႆႈလီၶႃႈ သွင်ဝၼ်းၼႃႇ 21 လႄႈ 22 ၼႃႇ။ ဝၼ်းတီႈ 21 လႄႈ 22 ၶႃႈၼေႃႈ။ ဢေႃႈၶႃႈ လုၵ်ႈ။ ဢွၵ်ႇလူတ်ႉဝၼ်းတီႈယၢင်ႇ ဝၼ်းတီႈ 20 ဢႃႈ ပေႃႈ။ ဝၼ်းတီႈ 20 20 ဢွၵ်ႇလူတ်ႉ ယဝ်ႉ 21 22 ၶိုၼ်ႈႁိူၼ်းမႂ်ႇလုၵ်ႈ လူတ်ႉမႂ်ႇၵေႃႈလႆႈၶီႇ ႁိူၼ်းမႂ်ႇၵေႃႈလႆႈယူႇဢႃႈၼေႃႈ။ ၶႃႈ ၸူမ်းၼမ်ၼမ်ၶႃႈ။ ၸႃႇတိမိူင်းလႂ်ၼႆႉ။ ဝဵင်းၵုၼ်ႁဵင်ဢေႃႈ။ ဝဵင်းၵုၼ်ႁဵင်။ ဢေႃႈ ပီႈၼွင်ႉၵုၼ်ႁဵင်ၼေႃႈ ဢမ်ႇၸႂ်ႈၵုၼ်ႁဵင်ၼေႃႈ ဢၼ်ၼၼ်ႉၵုၼ်ႁဵင်ၼေႃႈ။ ဢေႃႈ ဝၼ်းၶိုၼ်ႈ ဝၼ်းၶဝ်ႈႁိူၼ်းမႂ်ႇၵပ်းႁဝ်း 20 လႄႈ 21 ၼၼ်ႉ ၸႂ်ႈဝၼ်းလဵဝ်။ ၸဝ်ႈတီႈၸဝ်ႈတၢင်းမႃးတင်ႈၵေႃႈလႆႈယူႇၼေႃႈ။ လႆႈဢေႃႈ ၶႅမ်ႉၼႃႇ ၶႅမ်ႉၼႃႇ တၢင်ႇပိူၼ်ႈပႃး။ ဝၼ်းတေၶိုၼ်ႈႁိူၼ်းမၼ်းၼႃႇ။ တွင်ႈမီးၸဝ်ႈတီႈလူးၼေႃႈ။ ဢေႃႈ တေလႆႈမီးၶႃႈ။ ပိူၼ်ႈၵႅတ်ႇလႅၼ်တီႈလိၼ်ႁဝ်းၼေႃႈ။ ဢေႃႈ ဢေႃႈ ၶႃႈ ယိၼ်းလီၸူမ်းၸွမ်းၼႃႈလုၵ်ႈ။ ဢေႃႈ ၶႃႈ ၶႃႈ မီးထႅင်ႈဢေႃႈ ပေႃႈ ပေႃႈမီးၶႃႈၼႆႉ ၶႂ်ႈႁဵတ်းတီႈယူႇတီႈသဝ်းမၢႆၼိုင်ႈၵွၼ်ႇၼေႃႈၼႃႇ။ ၵေႃႈႁဵတ်းဝၼ်းၼၼ်ႉၼႃႇ ဝၼ်းထီႉ 21 ၼၼ်ႉ ႁႅၵ်ႈဝႆႉယဝ်ႉ 10 ဝၢတ်ႇလႄႈ။ ၼႆႉ ပဵၼ်ဝၼ်းယၢင်ႇၵေႃႈမီးၶႃႈ။ ႁႅၵ်ႈဝၼ်းၸၼေႇ ဝၼ်းသဝ် ထီႉ 21 ၼၼ်ႉၼႃႇ။ ဢေႃႈ ႁႅၵ်ႈၽုၵ်ႈဝႆႉ ဢိၼ်းယဝ်ႉ ၸွင်ႇပႆ 11 ၵႂႃႇၼေႃႈ။ ဢေႃႈ ၶႃႈ။ ၶႃႈ ယိၼ်းလီ။ လဵဝ်ၵၼ်ၼေႃႈ။ ၸူမ်းၶႃႈ ၸူမ်းၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ၸူမ်းၸွမ်း ၵူမ်ႈၵွမ်ႈ ၼွမ်းမႆႈ မႂ်ႇသုင် ႁူမ်ၸူမ်း ႁပ်ႉတွၼ်ႈ မဝ်ႇၵႃႇ ၵဵဝ်ႇၸႃႇ သႃႇထု ဢၼုမေႃးတၼႃႇ ၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၵူႈၸဝ်ႈၵူႈပႃး တေႃႇပီႈၼွင်ႉ ဢမျႃးႁဝ်းၶႃႈ။ ဢၼုမေႃးတၼႃႇ သႃႇထု ၸွမ်း တႃႇၼ တၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ ၸိုဝ်ႈဝႃႈ မႄႈဢၢမ်ႇ ၵူတ်ႉၶမ်း ႁူမ်ႈလူၺ်ႈ ၼႃႈႁိူၼ်းတႃယေး ပီႈၼွင်ႉပၢင်ပွႆး ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ သီႇၶၼ် 40 ဝၢတ်ႇၶႃႈ။ သႃႇထု ဢၼုမေႃးတၼႃႇ ၸွမ်း ၸိုဝ်ႈဝႃႈ ပီႈၸၢႆး ၼၢႆးဝိသဵၼ်း ၸႆးၽိၺ်ႇၺေႃးၽၢတ်ႈ ပီႈၼွင်ႉပၢင်ပွႆး ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ သီႇၶၼ် 40 ဝၢတ်ႇ လူႇၵၢပ်ႈဢၢပ်ႈပၼ် ပေႃႈတဝ် ပေႃႈတွၼ်ၶႃႈ ၵၼ်ႇတေႃးတေႃးၶႃႈ ၶျဝ်ႇၸုင်ၶႃႈ။ ဢၼုမေႃးတၼႃႇ သႃႇထု ၸွမ်း ပေႃႈလုင်းၼေႃႇ မႄႈပႃႈဢၢမ်ႇလီ ပၢင်ပွႆး ႁူမ်ႈလူၺ်ႈ လုၵ်ႈလၢင်းလုၵ်ႈလၢၼ် ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ ႁူၵ်းၶၼ် 60 ဝၢတ်ႇ သႃႇထု ဢၼုမေႃးတၼႃႇဢေႃႈ။ တႃႇၼ တၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ မႄႈပႃႈဢီႇၼမ်းၸွႆႉ ႁူမ်ႈလူၺ်ႈ ၼႃႈႁိူၼ်းတႃယေး ႁူမ်ႈၵိၼ် ႁူမ်ႈလူႇ ၸွမ်းပေႃႈၸေးလေး ၵူႈပီပီဢေႃႈ။ ဢၼုမေႃးတၼႃႇ သႃႇထု ပီႈၼွင်ႉပၢင်ပွႆး ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်ႈ ပွင်ဝုတ်ႉထု ငိုၼ်းမႃးထႅင်ႈ သီႇၶၼ် 40 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၼ်းၶိုတ်းယူႇၶႃႈ ၵုၵ်ႉၸႂ်လႆႈ ၶႂ်ႈၸႂ်ထိုင်ၵေႃႈ ႁူမ်ႈႁွမ်းပွင်လႆႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၶျႆးပရႃႇၵၢၼ်ႇ မိူင်းၽၢင် ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းၽွင်း ပီႈၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ပွႆးၵိၼ်ယႂ်ႇတၢၼ်းလူင် ၸွမ်းၵၼ်လႆႈ ၼိုင်ႈပီၼိုင်ႈပွၵ်ႈၶႃႈ။ တီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈဢၢႆၵေႃႈ ၵႂႃႇတီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း ၵႂႃႇပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းၽွင်းတီႈၼၼ်ႈ ၸိူဝ်းၸႃႉႁူမ်ႈႁွမ်းၽွင်းယႂ်ႇၵေႃႈ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်းၼေႃႈ။ ပီႈၼွင်ႉတၢင်းမိူင်းၽၢင်ၶႃႈ ၸူမ်းၸွမ်း ဢၼုမေႃးတၼႃႇ သႃႇထု ၸွမ်းလဵင်ႉၸဝ်ႈတီႈၵၼ် မိူဝ်ႈၽုၵ်ႈၶႃႈၼႃႈ လႆႈၸူၵ်ႈလႆႈလၢပ်ႈၵၼ်တင်းၼမ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူဝ်းမႃးပုၵ်ႈၸေႃႇ ႁူမ်ႈႁွမ်းပွင် ၼႂ်းဝဵင်းပဵင်းလူင်ၶႃႈဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်မႆႉႁႆႈ လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မူင်ႈပွၵ်ႉ သၼ်ယမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ မိူဝ်းပုၵ်ႈၸေႃႇ ႁူမ်ႈႁွမ်းပွင် တီႈသၼ်ယမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းၽေး သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ၵူၺ်းၼႃႇဝႃႈ မိူဝ်ႈလဵဝ် သႅင်ႇႁိူၼ်း သႅင်ႇပိူၼ်ႈ ႁိူၼ်းပိူၼ်ႈ ၸမ်တေယဝ်ႉဢႃႉ။ ၵူၺ်းၼႃႇ ပိူၼ်ႈတိုၵ်ႉယူႇထႅင်ႈၽၢႆႇၼိုင်ႈ ၶွင်သဵၼ်ႈတၢင်းယူႇ။ သႅင်ႇၼွင်ႉၼၢင်းၽေး ဢိင်ၽိမ်ႇ ၵႂၢမ်းၺႃး တွင်ႈထၢမ် တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးလႆႈ။ ပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်း ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈသႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႇ ဢိူင်ႇပူင်ယၢင်ၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ၶဝ် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶဝ် တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽႃႉသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထု ငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉပုင်းထုၼ်ၶႃႈ ပီႈၼွင်ႉၵဵင်းတုင်ၼႆႉ ၸႃႉၸိူဝ်းၼႆႉၶႃႈ ပီႈၼွင်ႉတၢင်းပၢင်သၢင်းၼေႃႈ မႃးၼႂ်းမႄႈသၢႆၶႃႈ ယူႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းႁူၺ်ႈၶႆႉ သၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထု ငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတွင်ႈထၢမ် ဝၼ်းလႂ်ပဵၼ်ဝၼ်းႁူဝ်ၶဝ်ႈ ပေႃႈၸေးလေး ၶႂ်ႈလႆႈၶမ်းထႅင်ႈ 2 ၵျၢပ်ႈဢေႃႈ။ မိူဝ်ႈလဵဝ် ၵျၢပ်ႈၼိုင်ႈ ပေႃးၸမ်တေထိုင်သႅၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းဢေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ မေႃၶိုင်ပွင်ၼေႃႈ။ မီးတၢင်းတဵတ်ႈယဵၼ်ၶႃႈ ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ပွင်ႇၸႅင်ႈလႅင်းလီၼႃႇ။ ပေႃးမေႃၼပ်ႉယမ်ၵူဝ်းၵႂၢႆႇၵေႃႈ တေသႃႇယႃႇ၊ ပေႃးမေႃၼပ်ႉယမ်ၵူဝ်းၵႂၢႆႇၵေႃႈ တေၼႃႇ။ မိူဝ်ႈလဵဝ်ၼႆႉ သႃႇယႃႇဝႃႈ မိူဝ်ႈပူၼ်ႉမႃး ၼႃႇထူၼ်ႈ ပေႃႈၸေးလေး ဝၼ်းႁူဝ်ၶဝ်ႈ ၼႂ်းလိူၼ် 4 မႂ်ႇၼႆႉ တေပဵၼ်တၼင်းလႃႇ ဝၼ်းၸၼ် ထီႉ 23 လိူၼ် 4 မႂ်ႇ ၶိုၼ်ႈ 7 ၶမ်ႈ။ ဝၼ်းၼၼ်ႉ ပဵၼ်ဝၼ်းႁူဝ်ၶဝ်ႈ တေႃႇဢဝ်ၶဝ်ႈ ဢဝ်ငိုၼ်းဢဝ်ၶမ်း ၶဝ်ႈႁိူၼ်းၶဝ်ႈယေး ၶႅမ်ႉၼႃႇၶႃႈ။ ဝၼ်းၼၼ်ႉ ပဵၼ်ဝၼ်းႁူဝ်ၶဝ်ႈ ၸိူဝ်းၸႃႉပႂ်ႉထႃႈ ဝၼ်းႁူဝ်ၶဝ်ႈၼေႃႈ။ ပီႈၼွင်ႉတၢင်းပၵေႃႇလမ် ပၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် ဝုတ်ႉထုငိုၼ်းလႆႈ တီႈသႅင်ႇလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထၢပ်ႈ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝုတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆး တလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇသၢမ်ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ လၢၼ်ႉၾၢႆႉတွင်ႇ တေယူႇၽၢႆႇၶႂႃမိုဝ်းၶႃႈ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆၼၼ်ႉၼေႃႈ။ ပီႈၼွင်ႉတၢင်းၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ် ၵႂႃႇတီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆဢေႃႈ။ ပီႈၼွင်ႉတၢင်းမႄႈသူၺ်ၶႃႈ ၵႂႃႇတီႈမႄႈသူၺ် ပီႈၼွင်ႉလွႆဝႃးဝီး လွႆၸၢင်ႉ မႃးတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်းပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ၸူမ်းၸွမ်းပီႈၼွင်ႉဝဵင်းပႃႇပဝ်ႈ ၸူမ်းၸွမ်းမႄႈထဝ်ႈတီႈယူႇတၢင်းလွႆသၵဵတ်ႇ ၸိူဝ်းၸႃႉပီႈၼွင်ႉတၢင်းမႄႈဢွၼ်ပႃႈ ႁႄႇလူဝ်ႇ ၼင်ႇပေႃႈၸေးလေးဝႃႈတႄႉၶႃႈ မိူဝ်ႈလဵဝ်ႁဝ်းလႆႈယူႇၼႂ်းၵႄႈၵၢင် တီႈမၼ်းမီးဢႃႇယုၽွၼ်းလီဢေႃႈ။ မီးၸေႇၸုင်ႇၶႃႈ ၶႂ်ႈၵိၼ်ၵေႃႈလႆႈၵိၼ် ၶႂ်ႈၼုင်ႈၵေႃႈလႆႈၼုင်ႈၶႃႈ။ ဢႃႇယုၽွၼ်းလီ တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ ၸေႇၸုင်ႇ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၸိူဝ်ႉၵိၼ်ၸိူဝ်ႉယူႇယဝ်ႉၶႃႈ။ ၼၼ်ႉၼေႃႈ ၸႃႉၸိူဝ်းၼႆႉ ပိူၼ်ႈၸႂ်ႉၵူဝ်းၵႆႇမႃး မိူဝ်ႈဝႃးမိူဝ်ႈသိုၼ်းၶႃႈ။ ပိူၼ်ႈၵူဝ်းၵႆႇၵၼ်မႃး 5 ပီ 10 ပီ မၼ်းပဵၼ်ၼင်ႇၼႆၶႃႈ။ ၽွၼ်းလီပိူၼ်ႈလႆႈသၢင်ႈတႃႇၼပႃႇရမီႇ ၸွမ်းၵူႈပီပီ ၼႂ်းပၢင်ပွႆးပိၼ်ႇလၢႆး သၢင်ႈၵၢၼ်းၶွင်ၶူးဝႃးၸဝ်ႈႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း ထီႉ 19 ၼႂ်းလိူၼ်ႁူၺ်ႇထီႉ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်သီႇမႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ၼမ်ႉတူၵ်းတၢင်းယၢပ်ႇၵိၼ်း ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈတီႈၵျွင်း ၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝဵင်းၵဵင်းမႆႇ ပေႃးတေႁူမ်ႈႁွမ်းပွင်ၵႂႃႇ ပုၵ်ႈၸေႃႇၶွင်တႄႉတႄႉ ပေႃးပဵၼ်တီႈၵျွင်း မီးတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင်ႇၵႂႃႇ လိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈ။ ၽြႃးပဵၼ်ၸဝ်ႈၵေႃႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉမိူင်းတႆးၵေႃႈ တႆႈၵၼ်မိူဝ်ႈၽုၵ်ႈၼေႃႈ။ တင်းမိူင်းတႆးလႄႈမိူင်းထႆး ၵၢင်ၼႂ်လႄႈၵၢင်ၶမ်ႈလီ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ပၢႆဢမ်ႇပေႃးၸိူဝ်းၸႃႉ မီးလွင်ႈၶေႉလွင်ႈၶဵင်ႇၼႆ မိူဝ်ႈၽုၵ်ႈၼႆႉ ဢမ်ႇလီၵၢတ်ႈလီၵျႃႇလႃးလႃး။ လုၵ်ႈလၢင်းႁဝ်း တေမီးလွင်ႈၶေႉလွင်ႈၶဵင်ႇ တင်းၽူဝ်တင်းမေး ပၢႆးမၢၵ်ႈမီး ၸီးပွႆးဝႄး မီးလွင်ႈၶေႉလွင်ႈၶဵင်ႇၼႆ မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႈလႆႈၵျႃႇ။ ယဝ်ႉၵေႃႈ ၸိူဝ်းၸႃႉတေတႆႈဢဝ်ၶိုၼ်းၵေႃႈ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူင်းတႆး ႁူမ်ႈႁွမ်းပွင် ပုၵ်ႈၸေႃႇလႆႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းလၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပုၵ်ႈၸေႃႇ ႁူမ်ႈႁွမ်းပွင် တီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၼႂ်းဝဵင်းတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၼေႃႈ မိူဝ်ႈၽုၵ်ႈတႆႈဢဝ်ၶိုၼ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉ ဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်ၼၼ်ႉ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ႁွင်ႉၶွၼ်ႇၶွၼ်ႇပႆမႃး ၽီၵိၼ်ၵႆႇပႃး ဢမ်ႇလီတေၸႃႉသိုဝ်ႉၵႆႇပဵၼ် ၵႆႇၶႆႇ ၵႆႇၶၼ် ၵႆႇတေႃႇ ၵူၺ်းၼႃႇ ဢဝ်ၵႆႇတၢႆလဵင်ႉၽီ ဢူဝ်ႈ ၶႅမ်ႉလီၼႃႇ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ပႆႇပဵၼ်ပုၼ်ႈၽွၼ်းလီၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႅၵ်ႈၶႅမ်ႉၼႃႇ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းၶႃႈၼေႃႈ။ တၢင်းႁိူင်းပိုင်ႈသႂ်ႇၽႃႉ တီႈသႅင်ႇၶိတ်ႉတူၵ်းသႂ်ႇ ၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇ တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၶိင်ႇၼႃႇလီႇ ၵွင်းမူင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇ ၼင်ႇပၢတ်ႈ 25 ၸိုဝ်ႈဝႃႈ ၽိတ်ႉၸၶၢတ်ႈ ယၢမ်းယၢမ်းၶေႉၶဵင်ႇ တေလႆႈပေႉယၢၼ်ႇသူႇၶႃႈ။ ၽုၵ်ႇသွမ်ႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ ဢဝ်ၵိင်ႇဢဝ်ၵၢၼ်ႉလႆႈလီၶႃႈ။ ပဵၼ်ဝၼ်းမႁႃႇသလေႃးၵ ၵၢႆႇႁူဝ်ၶဝ်ႈထဵင် တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီၶႃႈ။ သိူဝ်ႈၵူၼ်းမၢၵ်ႇႁူဝ်ၵႅပ်းတိၼ်ၶႃႈ၊ သၢႆႈၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်လႆႈလီၶႃႈ။ ဢူဝ်ႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်မင်ႇၵလႃႇလႆႈလီၼႃႇ။ မိူဝ်းၼႃႈ သၼ်ႇတၵၢင်ၸႂ် တီႈႁဝ်းပၢတ်ႈထၼႃႇ တေလႆႈၼင်ႇသၼ်ႇတ တေလႆႈသူးတွင်းတိူင်ႇ ဢထိထၢၼ်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉ ၽၢႆႇၶႂႃမိုဝ်းၶႃႈဢေႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးၽၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လဵဝ်ၼႆႉၵႂႃႇၼႃႈ ႁႂ်ႈလႆႈယူႇလႄႈတၢင်းယူႇလီ ႁႂ်ႈလႆႈယူႇလႄႈတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ တၢင်းၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူၵ်း ၶႂ်ႈတွၼ်း ပုၼ်ႈၽွၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈ တူဝ်ၶျုၵ်ႈတူဝ်မုၼ်းတႄႉတႄႉ လႄႈလႆႈပၢတ်ႈလႆႈတီႈလႆႈၽိတ်းပၢင်း ပူႇၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ႁႂ်ႈၵႂႃႇထိုင်ပၵ်းပိူင်လႄႈယိူင်းမၢႆ တီႈလႆႈၶျႃႉၸမ် တီႈလႆႈၶျႃႉပၵ်းပိူင်ယိူင်းမၢႆဝႆႉ ၸမ်ၵႆတၢၼ်ႇလႂ်ၼႆၵေႃႈ ၵႂႃႇႁွတ်ႈၵႂႃႇၽႅဝ် ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ပေႃႈၶၢမ်ႇမႄႈၸၢင်ႉ လူင်းဢလၢင်းဢၼ်လႂ်ၵေႃႈ မီးႁႅမ်ဢၢမ်းမႅတ်ႈၼမ်ႉတွၼ်း ပုၼ်ႈၽွၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ႁႂ်ႈၶိတ်းတူၵ်းသႂ်ႇ လုၵ်ႈလၢၼ်ပီႈၼွင်ႉတႆး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။